ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ၊ ပီလပ်းသႂ်ႇ ၸုရသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ်၊ လိူၼ် 8 လႅမ်မႃးဝႃႈလႆႈယူႇ 4 ၶမ်ႈ၊ ပီၶရိတ်ႉ ဝၼ်းထီႉ 14 လိူၼ်ၸုၼ် ပီ 2025 ၼႂ်းပၢင်ၵျၢင်ႉတိုဝ်းၵမ် ပတိပတ်ႉဝိပသ်သၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇဝၢၼ်ႈလွမ် ဢိူင်ႇမိူင်းရင်း ၼၵွၼ်းမိူင်းၸဵင်းတုင်။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း ဢထိပၢႆးဝၼ်းယၢႆး ၼႂ်းလၢႆးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ၵေႃႈပဵၼ်ဢၶိင်ႇၶၢဝ်းယၢမ်းဝေးလႃး ဝၢႆးမူင်း တေႃႇထိုင်ဝၢႆး 3 မူင်း ၼႂ်းရယဝေးလႃး 2 ၸူဝ်ႈမူင်း။ ဢၼ်ၼႆႉၵေႃႈ ႁႂ်ႈႁဝ်းတင်ႈၸႂ်တင်ႈၶေႃးလႄႈ သိုပ်ႇယၢင်ႈတၢင်းပႆ ၼေႃႈ ၼႂ်းရယဝေးလႃး 2 ၸူဝ်ႈမူင်းၼႆႉ မိူၼ်ႁဝ်းလုၵ်ႉတီႈႁိူၼ်း လုၵ်ႉတီႈဝၢၼ်ႈႁဝ်းမႃးၼၼ်ႉၼႃႇ ထိုင်မႃးထိုင်တီႈၼႆႈၼၼ်ႉၼႃႇၼေႃႈ ယႃႇပေဝႄႉတႂ်ႈဝႄႉၼိူဝ်ၼၼ်ႉၼႃႇ။ ပေႃးသၼၼ်ႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆၵုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ်တင်ႈဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွၼ်ႈ ယႃႇပေယၢၼ်ပွၼ်ႈ။ ပေႃးဝႃႈႁဝ်းၶဵင်ႇပွၼ်ႈတီႈၼႆၵေႃႈ မၼ်းၸၢင်ႈၵၼ်ႈ ၸၢင်ႈသၼ်ႇ ၵမ်ႇသဵင်ႁႆႈတီႈဢွၵ်ႇဢႃႈ။ ၵမ်းၼႆႉ ပေႃးယွၼ်ႈယၢၼ်ပွၼ်ႈတီႈၼႆႉ ႁႂ်ႈၶႂ်ႈလပ်းဢႃႈ ၵမ်းၼႆႉ။ ပေႃးမိူဝ်ႈၸဝ်ႉၵိၼ်ဢဝ်လူး ပေႃးၵိၼ်မႃးၵေႃႈ ၵမ်ႇတႃလပ်းဢႃႈ။ တႃလပ်းမၼ်းတေပေႃႇမႃး ပေႃးယၢၼ်ပွၼ်ႈတီႈၵေႃႈ ၸင်ႇဝႃႈ မၸ်ႉၸျိမပတိပတႃႇၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးတူဝ်ႁဝ်းၶဵင်ႇၵေႃႈ ၸႂ်ႁဝ်းၵေႃႈၶဵင်ႇဢႃႈ။ ပေႃးဝႃႈတူဝ်ႁဝ်းယွၼ်ႇယၢၼ်ၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်ဢႃႈ။ မၸ်ႉၸျိမပတိပတႃႇဝႃႈၼၼ်ႉ ပဵၼ်သဵၼ်ႈတၢင်းသၢႆၵၢင်ဢႃႈ။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သင်ၼႆ ပဵၼ်ပၺ်ႇၺႃႇ သဵၼ်ႈတၢင်းသၢႆၵၢင်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ဢၼ်ၼႆႉပဵၼ်သဵၼ်ႈတၢင်းသၢႆၵၢင်။ သမ်ႇမႃႇတိတ်ႉထိၼႆႉ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ၊ သမ်ႇမႃႇဝႃႇၸႃႇၼႆႉ ဢူႈၸႃၸွပ်ႇ၊ သမ်ႇမႃႇၵမ်ႇမၼ်ႇတ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်ၸွပ်ႇ၊ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ သတိၸွပ်ႇ၊ သမ်ႇမႃႇသမႃႇထိၼႆႉ ၵၢၼ်တင်ႈမၼ်ႈၸွပ်ႇ။ ၸွပ်ႇၼႆႉပွင်ႇဝႃႈၸႂ်ႈ၊ ၸႂ်ႈၼႆႉပွင်ႇဝႃႈတႄႉ။ ဢၼ်မၼ်းၸွပ်ႇၼၼ်ႉ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတႃႇ မိတ်ႉသႃႇဢႃႇၸီႇဝ မိတ်ႉသႃႇဝႃႇယႃႇမ မိတ်ႉသႃႇသတိ မိတ်ႉသႃႇသမႃႇထိၼၼ်ႉၼႃႇ မၼ်းမီးဝဝ်ႇၸွပ်ႇလႄႈၸွပ်ႇဢႃႈ၊ မၼ်းမီးသွင်ၽၵ်းၵၢၼ်ၼႃႇ။ ၸင်ႇဝႃႈ ဢၼ်ဝဝ်ႇၸွပ်ႇၼၼ်ႉ တၢင်းႁၼ်ၽိတ်းဢၼ်ဝႃႈၼၼ်ႉ ႁၼ်ဝႃႈပဵၼ်ၶွင်ႁဝ်းတင်းသဵင်ႈၼၼ်ႉၼႃႇ။ ပဵၼ်ၵဝ် ၵဝ်ပဵၼ် မီးၵဝ် ၵဝ်မီးၼၼ်ႉၼႃႇ၊ ပဵၼ်ၵဝ်သီႇတူဝ်ၼႆႉ တၢင်းႁၼ်ၽိတ်းၼၼ်ႉ၊ တၢင်းႁၼ်ဝဝ်ႇၸွပ်ႇၼႃႇ ပွင်ႇဝႃႈတၢင်းႁၼ်ၽိတ်း။ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ၽူႈယိင်းၼႃႇ၊ ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်ပူႇၸၢၼ်ၼႃႇ၊ ၵဝ်ပဵၼ်ပူႇၵႄႇၼႃႇ၊ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်းၼႃႇ၊ ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇၼၼ်ႉၼႃႇ။ ၶုၼ်လူၵ်ႈၵေႃႈဝႃႈ မၼ်းပဵၼ်ၶုၼ်လူၵ်ႈဢႃႈ။ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ်ပုၼ်ႉၼႃႇ၊ ထိုင်လိူၼ်ထိုင်လၢဝ်ၵေႃႈ ယင်းဝႃႈပဵၼ်ၶုၼ်ယူႇဢႃႈ။ တေႃႇထိုင်မိူင်းသဝၼ်ပုၼ်ႉၼႃႇ ၵဝ်ပဵၼ်ၶုၼ်ဢိၼ်းၼၼ်ႉၼႃႇ၊ ၵဝ်ပဵၼ်ၶုၼ်ၽီၶုၼ်တေႇဝတႃႇတင်းသဵင်ႈၼၼ်ႉၼႃႇ၊ တေႇဝဝုတ်ႉတင်းသဵင်ႈၼၼ်ႉၼႃႇ။ တေႃႇထိုင်ၵဝ်ပဵၼ်ၶုၼ်ၽွမ်ႉပုၼ်ႉၼႃႇ၊ ထိုင်မႁႃၽွမ်ႉပုၼ်ႉၼႃႇ မၼ်းၵေႃႈဝႃႈမၼ်းပဵၼ်ၶုၼ်ဝႃႈ။ ဢၼ်ၼႆႉၵေႃႈ ပိူဝ်ႈၵဝ်ပဵၼ်ဝႃႈ။ ၵႃႈၼႆႉပဵၼ်ၵဝ်ဝႃႈ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ႁိူၼ်းၼႆႉ ဝၢၼ်ႈၼႆႉ ဢိူင်ႇၼႆႉ မိူင်းၼႆႉ တေႃႇထိုင်လူၵ်ႈၵမ်ႇၽႃႇ တေႃႇထိုင်လိူၼ်ထိုင်လၢဝ်ပုၼ်ႉၼႃႇ ပိူၼ်ႈႁိမ်ၵၼ် ႁိမ်ထိုင်လိူၼ်ထိုင်လၢဝ်ပုၼ်ႉၼႃႇ တေႃႇထိုင်မိူင်းသဝၼ် မိူင်းၽွမ်ႉပုၼ်ႉၼႃႇ ဢၼ်ၵဝ်လႆႈ ဢၼ်ဝႃႈၵဝ်ႁဵတ်းဝႆႉ ဢၼ်ဝႃႈၼၼ်ႉ ၵဝ်မီးၼႆႉ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးငိုၼ်းၶမ်း ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်းၼၼ်ႉၼႃႇ ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းတေႇဝတႃႇ မီးမိူင်းၽွမ်ႇပုၼ်ႉ ၵမ်းၼႆႉမီးၼၼ်ႉၼႃႇ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးၵူၼ်ႈၵဝ် မီးတူဝ်ၵဝ် မီးၸႂ်ၵဝ်ၼႃႇ ဢၼ်ၼႆႉ တၢင်းႁၼ်ၽိတ်းဝႃႈၼၼ် ၼႆႉႁွင်ႉဝႃႈ မိတ်ႉသႃႇတိတ်ႉထိၼႃႇ တၢင်းႁၼ်ၽိတ်း။ ထႃႈဝႃႈမၼ်းမီးတႄႉၼႆႉ ႁဝ်းမႃးၸဵၼ်းၸႃး ပိၸႃႇရၼႃႇတူၺ်းလီလီဢႃႉ ၼႂ်းတူဝ်ႁဝ်းၼႆႉ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆႉ ယႃႇပေႁႂ်ႈမၼ်းထဝ်ႈ။ ယေႃးၵႃႇတၢင်းပဵၼ်ၼႆႉၵေႃႈ ယႃႇပေႁႂ်ႈမၼ်းမီး၊ တၢင်းတၢႆၼႆႉၵေႃႈ ယႃႇပေႁႂ်ႈတၢႆ။ ႁႂ်ႈမၼ်းၼုမ်ႇဝႆႉ ႁၢင်ႈလီႁၢင်ႈငၢမ်းဝႆႉယူႇ ၽဵင်ႇပဵင်းၵၼ်ယူႇၵူႈၵေႃႉ၊ ႁႂ်ႈမၼ်းမီးမၢၵ်ႈမီးလီပဵၼ်ယူႇၵူႈၵေႃႉ။ မၼ်းပဵၼ်ၸိူင်ႉၼၼ်ၼေႃႈ။ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၵေႃႈ မၼ်းလွင်ႈမႃးတိၵ်းတိၵ်းၵၼ်ၼႃႇ။ ၵႂၢမ်းတႆးၼႆႉ ႁွင်ႉဝႃႈၵိူင်းဝႃႈ၊ မၼ်းထဝ်ႈမႃးၵူႈဝၼ်းၼၼ်ႉ ႁွင်ႉဝႃႈၵိူင်းဝႃႈ။ ၵႂၢမ်းၶိုၼ်းႁဝ်းၼႆႉ ႁွင်ႉဝႃႈလွင်ႈဝႃႈ။ လွင်ႈၵေႃႈ မိူၼ်လိူၼ်လပ်းၼၼ်ႉၼႃႇ။ ထႃႈဝႃႈမၼ်းမွၼ်းယဝ်ႉၼႆ လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ တေႃႇထိုင်လိူၼ်လပ်းၼၼ်ႉၵေႃႈ လပ်းသိင်ႇဢႃႉ မီးဢႃႉ။ တႃဝၼ်းတူၵ်းႁဝ်းၵေႃႈ တေတၢႆၼၼ်ႉၼႃႇ။ ဢၼ်ၼႆႉ ပွင်ႇဝႃႈ ထဝ်ႈၼႆႉ မၼ်းၵိူင်းဝႃႈ။ မၼ်းၵိူင်းၸိူင်ႉႁိုဝ်ၼႆႉ မီးႁူၵေႃႈၼူၵ်ႈ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႈ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းၼၼ်ႉ။ ထဝ်ႈမႃးၵေႃႈ ဢီႈသင်ၵေႃႈ ဢမ်ႇလီဢႃႉ။ ဢမ်ႇၸႂ်ႈ ဢႃႇယုဢသၢၵ်ႈႁဝ်းၼမ်မႃးလႄႈ ယေႃးၵႃႇတၢင်းပဵၼ်ႁဝ်း သမ်ႉတေႁၢႆ ဢမ်ႇၸႂ်ႈဢႃႉ။ ၶႅၼ်းၼမ်မႃးလိူဝ်ၵဝ်ႇ။ တီႈလၼ်ႇၵၼ် မိူၼ်ၼင်ႇပဵၼ်လုၵ်ႈဢွၼ်ႇၵေႃႈ ဢမ်ႇပဵၼ်လႆႈဢႃႉ။ ၵိၼ်သင်ပႆ မၢင်ပွၵ်ႈၵေႃႈ ဢမ်ႇယွႆႈငၢႆႈငၢႆႈ။ ၵိၼ်ယဝ်ႉၵေႃႈ တေလႆႈၵိၼ်ယႃႈထၢႆႇဢွၵ်ႇ မၼ်းၵေႃႈမီး။ မၢင်ပွၵ်ႈ ၵိၼ်သင်လွင်ႈပႆၵေႃႈ ဢွၵ်ႇတိၵ်းတိၵ်းၼၼ်ႉၼႃႇ။ ထၢတ်ႈမၼ်းမိူၼ်ၵဝ်ႇဢႃႉ။ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၸၢင်ႈၽဝ်မိူၼ်တိုၵ်ႉ မီးဝႃႈမီးႁႅင်းဢႃႉ။ ႁဝ်းတေႁဵတ်းသင်တႄႉတႄႉၵေႃႈ ႁိူဝ်ႉႁိူဝ်ႉမွႆႈမွႆႈဢႃႉ၊ ၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးႁိူဝ်ႉ။ ပေႃးၸၼၼ်ၼႆႉ မၼ်းၵိူင်းမၼ်းလွင်ႈယူႇ ၵူႈမိူဝ်ႈၵူႈဝၼ်းၵူႈၶိင်းဝႃႈ။ တႃဝၼ်းၼႆႉ မၼ်းပႂ်ႉႁဝ်းဢႃႉ။ မိူဝ်ႈၸဝ်ႉၼႆႉ တိုၵ်ႉၵၢင်ၼႂ်ၸဝ်ႉယူႇ၊ မိူဝ်ႈလဵဝ် ၵၢင်ဝၼ်းတဵင်ႈ ၵမ်ႈမႃးၵေႃႈ တေတူၵ်းဢႃႉ၊ ၵမ်ႈမႃးၵေႃႈ တေၸၢႆႇဢႃႉ။ ထၢင်ႇဢိတ်းမႃးၵေႃႈ ၶမ်ႈဢႃႉ၊ ပေႃးၶမ်ႈယဝ်ႉ မိူဝ်ႈၽုၵ်ႈၸဝ်ႉ ပေႃးတေၸဝ်ႉမႃးထႅင်ႈဢဝ်ဢႃႉ။ ၸွင်ႇဝႃႈ တႃဝၼ်းၼႆႉ မၼ်းပႂ်ႉႁဝ်းဢႃႉ၊ မၼ်းပႂ်ႉတိၵ်းတိၵ်းဢႃႉ၊ ဝၼ်းၼၼ်ႉၵေႃႈ မၼ်းပႂ်ႉႁဝ်း။ ပေႃးၸၼၼ် တီႈဢၼ်ႁဝ်းႁၼ်ၽိတ်း ႁၼ်ဝႃႈပဵၼ်ႁဝ်း မီးႁဝ်း ဢၼ်ဝႃႈၼၼ်ႉ ၸွင်ႇမၼ်းပဵၼ်တႄႉၼႆႉ၊ တီႈတႄႉမၼ်းပဵၼ်တႄႉၼၼ်ႉၼႃႇ။ ၽြႃးပုတ်ႉထၸဝ်ႈႁဝ်းဝႃႈ ႁဝ်းသမ်ႉယုမ်ႇဝႃႈ ၼႃႇမရူႇပင် ၼိၸ်ႉၸင်ႇ ၼႃႇမရူႇပင် သုၶင်ႇ ၼႃႇမရူႇပင် ဢတ်ႉတႃႇ ၼၼ်ႉၼႃႇ။ ႁဝ်းယုမ်ႇဝႃႈ တူဝ်ႁဝ်းၼႆႉ မၼ်ႈတဵင်ႈဝႃႈ၊ ႁဝ်းယုမ်ႇဝႃႈ တူဝ်ႁဝ်းၼႆႉ ပဵၼ်သုၶဝႃႈ၊ ႁဝ်းယုမ်ႇဝႃႈ တူဝ်ႁဝ်းၼႆႉ ပဵၼ်ဢတ်ႉတဝႃႈ။ ထႃႈဝႃႈမၼ်းမၼ်ႈၵိုမ်းၼႆ ႁႅင်းမၼ်းတေထဝ်ႈတေပဵၼ်။ ထႃႈဝႃႈမၼ်းပဵၼ်သုၶတႄႉ ႁႅင်းၶွၼ်ႈႁဝ်းၼႆႉ မီးမိူဝ်ႇၶီ ၸႂ်မွင် ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ မၼ်းလူဝ်ႇပဵၼ်ၼႃႇ။ ပေႃးဝႃႈမၼ်းပဵၼ်သုၶၵူၺ်းတႄႉ ယႃႇပေမၼ်းမီး လွင်ႈတၢင်းၶီၸႂ်မွင်ၸႂ်ၼၼ်ႉ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉ ပဵၼ်ဢတ်ႉတတႄႉၼႆႉ ႁဝ်းလူဝ်ႇသင်ႇမၼ်းလႆႈၵမ်းလဵဝ်ဢႃႉ။ ယႃႇပေမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ၊ ၶႂ်ႈလႆႈၵေႃႈ ႁႂ်ႈမၼ်းလႆႈၵမ်းလဵဝ်၊ ၶႂ်ႈမီးၵေႃႈ ႁႂ်ႈမၼ်းမီးၵမ်းလဵဝ်၊ ၶႂ်ႈၵိၼ်ၵေႃႈ ႁႂ်ႈမၼ်းဢိမ်ႇၵမ်းလဵဝ်ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းပဵၼ်လႆႈၼၼ်ႉၼႃႇ ၽြႃးပုတ်ႉထၸဝ်ႈၸင်ႇလႆႈဝႃႈ ၼႃႇမရူႇပင် ဢၼိၸ်ႉၸင်ႇဝႃႈ၊ ၼႃႇမရူႇပင် တုၵ်ႉၶင်ႇဝႃႈ၊ ၼႃႇမရူႇပင် ဢၼတ်ႉတႃႇဝႃႈ။ ၼႃႇမရူႇပင် ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင် တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင် ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼႆႉ ဢၼ်ၼႆႉ ပေႃးႁဝ်းပႆၼွၼ်းဝတ်ႉၼွၼ်းဝႃးၼႆၵေႃႈ ႁဝ်းၵေႃႈတေလႆႈလဝ်ႈလႆႈလၢတ်ႈယူႇ။ ပေႃးဢဝ်ၵမ်ႇမထၢၼ်ၼၼ်ႉ ၵူၺ်းၵႃႈ ၼႃႇမရူႇပင် ဢၼိၸ်ႉၸင်ႇ ပဵၼ်သင်၊ ၼႃႇမရူႇပင် တုၵ်ႉၶင်ႇ ပဵၼ်သင်၊ ၼႃႇမရူႇပင် ဢၼတ်ႉတႃႇ ပဵၼ်သင်ၼႆ ႁဝ်းဢမ်ႇပွင်ႇ။ ႁဝ်းပႆၼပ်ႉတီႈမၢၵ်ႇၼပ်ႉဝႆႉလူး၊ ဢၼိၸ်ႉၸ ဢၼိၸ်ႉၸ တုၵ်ႉၶ တုၵ်ႉၶ ဢၼတ်ႉတ။ ႁဵတ်းပႆႁဵတ်းမႃးၼႆႉ ပေႃးၸႂ်လွႆးပႆၼႆၵေႃႈ ၵမ်း ပဵၼ်မၢၵ်ႇပၵ်းမၢၵ်ႇၶိူဝ် ပဵၼ်တႅင်ပဵၼ်ထူဝ်ႇပႆဢေႃႈ။ မၢၵ်ႇၼပ်ႉၼၼ်ႉ မၼ်းတေယဵၼ်းပဵၼ်မၢၵ်ႇပၵ်းပႆဢေႃႈ။ ၵွပ်ႈပိူဝ်ႈၸႂ်ႁဝ်းမၼ်းၼိမ်လႆႈၼၼ်ႉၼႃႇၼေႃႈ။ မၼ်းပဵၼ်ဢၼိၸ်ႉၸၼႂ်းမၢၵ်ႇၼပ်ႉၵူၺ်းလူး။ ဢၼ်ၼႆႉ ႁဝ်းမႃးဢၼိၸ်ႉၸၼႂ်းတူဝ်ႁဝ်းဢႃႈ။ ဢၼိၸ်ႉၸ ဢၼ်ဝႃႈ မၼ်းဝႃႈမၼ်းတဵင်ႈဝႃႈ။ မိူဝ်ႈၵၢင်ၼႂ်ၸဝ်ႉလႄႈ မိူဝ်ႈလဵဝ်ၼႆႉ မိူဝ်ႈၸဝ်ႉၼႆႉ မၼ်းပေႃးမႆႈလူး၊ မိူဝ်ႈလဵဝ်မႆႈမႃးၼႃႇ။ မိူဝ်ႈဢၼ်မႆႈၼႆႉ မၼ်းပဵၼ်သုၶၼႃႇ။ မိူဝ်ႈမၼ်းမႆႈမႃးၼႆႉ ၸဵပ်းၵေႃႈသမ်ႉၸဵပ်း မႆႈၵေႃႈသမ်ႉမႆႈထႅင်ႈ ဢလူဝ်း တုၵ်ႉၶၼႃႇ။ ၽိူဝ်ၵေႃႈပေႃးတႅၵ်ႇ ပေႃးယွႆႈ ပေႃးလႆဢႃႈ။ ဢၼ်ၼႆႉ မၼ်းပဵၼ်တုၵ်ႉၶယဝ်ႉၼႃႇ။ ၸွင်ႇမၼ်းတေဢုပ်ႉပိူင်ႇလႆႈႁႃႉ တူဝ်ႁဝ်းၼၼ်ႉ။ ပေႃးမၼ်းဢုပ်ႉပိူင်ႇလႆႈၼႆ ယႃႇပေႁႂ်ႈမၼ်းမႆႈ၊ ယႃႇပေႁႂ်ႈမၼ်းၵတ်းပွၼ်ႉ၊ ယႃႇပေႁႂ်ႈမၼ်းမႆႈပွၼ်ႉ။ ႁဝ်းလူဝ်ႇသင်ႇမၼ်းလႆႈဢႃႈ။ ပေႃးဝႃႈ မၼ်းပဵၼ်ၶွင်ႁဝ်းလႄႈ ႁဝ်းဢမ်ႇသင်ႇမၼ်းလႆႈ။ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ဝႃႈ။ ၼႃႇမရူႇပင်ႇၼၼ်ႉ ၼၢမ်ႇလႄႈရုပ်ႈဝႃႈ၊ တူဝ်လႄႈၸႂ်ၼၼ်ႉၼႃႇ ၼႃႇမရူႇပင်ႇ။ ဢၼိၸ်ႉၸင်ႇ ဝႃႈဢမ်ႇမၼ်ႈတဵင်ႈဝႃႈ၊ ၶယထေႇၼ ဝႃႈ။ ပေႃးဝႃႈ မၼ်းဢမ်ႇမၼ်ႈတဵင်ႈၼႆ ၸင်ႇတေပဵၼ်ၽေးပဵၼ်ၽႆး။ ဢမ်ႇမီးၽေးၽႆး ဢမ်ႇမီးတၢင်းႁွၼ်ႉတၢင်းမႆႈ ၽေးၽႆးဢၼ်လႂ် တီႈဢၼ်ႁဝ်းလႆႈ တီႈမႃးၶိုတ်းဢၼ်ႁဝ်းလႆႈ တူဝ်လႄႈၸႂ်ၼႆႉဝႃႈ ပိူၼ်ႈႁွင်ႉဝႃႈ ၶယထေႇၼၵေႃႈဝႃႈ ၽယထေႇၼၼႆႉၵေႃႈဝႃႈ မၼ်းဝႃႈလႆႈသွင်ၽၵၢၼ်။ ၼႃႇမရူႇပင်ႇ တုၵ်ႉၶင်ႇ ၼႃႇ ၶယထေႇၼၼႃႇ။ ပေႃးဝႃႈ မၼ်းဢမ်ႇမၼ်ႈတဵင်ႈ ဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇတေပဵၼ်တုၵ်ႉၶဝႃႈ။ မိူၼ်ၼင်ႇႁဝ်းယၢမ်ႈပျေႃႇယၢမ်ႈမူၼ်ႈၼႃႇ ႁဝ်းသမ်ႉၶႂ်ႈ ဢၼ်ပျေႃႇဢၼ်မူၼ်ႈၼၼ်ႉ ပွၵ်ႈမႃးၶိုၼ်းၼႃႇ။ ဢၼ်ႁဝ်းယၢမ်ႈမိူၼ်ဢူၵ်းမိူၼ်ၸႂ်ႁဝ်းၼၼ်ႉၼႆႉၵေႃႈ မုင်ႈမွင်းၶႂ်ႈမၼ်းပွၵ်ႈမႃးၶိုၼ်းၼႃႇ။ ၵူၺ်းၵႃႈ ပေႃးမၼ်းမႃးၼႆ သမ်ႉပဵၼ်တုၵ်ႉၶၼႃႇ။ ဢၼ်ၶႂ်ႈလႆႈ သမ်ႉဢမ်ႇလႆႈၵေႃႈ ပဵၼ်တုၵ်ႉၶ၊ ဢၼ်ၶႂ်ႈလႆႈ သမ်ႉလႆႈယူႇၵေႃႈ ပဵၼ်တုၵ်ႉၶ၊ ဢၼ်ႁၵ်ႉ ဢၼ်မၵ်ႉ ဢၼ်ၸိူၵ်ႈ သမ်ႉလႆႈၽၢတ်ႇလိပ်း၊ ဢမ်ႇၽၢတ်ႇလိပ်းၵေႃႈ သမ်ႉၽၢတ်ႇတၢႆၵေႃႈ ပဵၼ်တုၵ်ႉၶ။ ဢၼ်ႁဝ်းဢမ်ႇၶႂ်ႈႁၼ် ဢမ်ႇၶႂ်ႈတူၺ်း ဢမ်ႇၶႂ်ႈယိၼ်း ဢမ်ႇၶႂ်ႈမၵ်ႉၶႂ်ႈၸိူၵ်ႈၼၼ်ႉ သမ်ႉလႆႈထူပ်း လႆႈယိၼ်း လႆႈႁၼ် လႆႈထိ လႆႈၵိၼ်ယူႇလီလီၼႆၵေႃႈ ပဵၼ်တုၵ်ႉၶဝႃႈၼၼ်။ ၸင်ႇဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၼၼ်ႉၼႃႇ။ ၶယထေႇၼ ဢၼ်ဝႃႈၼၼ်ႉ ဢၼ်တုၵ်ႉၶ သပ်ႉပတုၵ်ႉၶၼႆႉ မၼ်းမိူၼ်ဢၼ်ႁဝ်းလႆႈမႃး တူဝ်လႄႈၸႂ်ၼႆႉဝႃႈ မၼ်းၸႅတ်ႈမၼ်းၸၢင်ႈလိူဝ်ပိူၼ်ႈဝႃႈ။ ႁဝ်းႁၼ်ပိူၼ်ႈတုၵ်ႉၶၼႆႉ ပေႃးႁဝ်းဢမ်ႇပႆႇထူပ်း ႁဝ်းဢမ်ႇႁူႉဝႃႈ။ ႁဝ်းဢမ်ႇပႆႇယုမ်ႇဝႃႈ ဢၼ်ၸဵပ်း ဢၼ်ၵွၼ်ႇ ဢၼ်ၶိုၼ်ႈၼၼ်ႉ။ မိူၼ်ၼင်ႇၶွၼ်ၼုမ်ႇၼၼ်ႉၼႃႇ ႁၼ်ဝႃႈၶွၼ်ထဝ်ႈၼႆႉ ဢလူဝ်း ႁဵတ်းသင်ၵေႃႈ ဢမ်ႇမိူၼ်ၸႂ်၊ တီႈပႆတၢင်းၼႆႉတၢင်းၼႃႈၵေႃႈ ထိူင်းဝႃႈထိူင်း၊ ၵိၼ်ၵေႃႈၵိၼ်ထိူင်းထိူင်း၊ လုၵ်ႉၵေႃႈလုၵ်ႉထိူင်းထိူင်း၊ မႃးၵေႃႈမႃးထိူင်းထိူင်း ပဵၼ်ဢမ်ႇမိူၼ်ၸႂ်ၼႆ။ မိူဝ်ႈႁဝ်းတိုၵ်ႉၼုမ်ႇၼႆႉ ႁဝ်းၵႆႉႁီႈၶွၼ်ထဝ်ႈ ႁဝ်းဢမ်ႇယုမ်ႇၼႆႉ ႁဝ်းထၢင်ႇဝႃႈ ပိူၼ်ႈႁဵတ်းႁဝ်းၼၼ်ႉၼႃႇ။ ၵေႃႈၼႆ ပေႃးႁဝ်းထဝ်ႈမႃး ႁဝ်းႁူႉ ၵမ်းၼႆႉ ဢေႃႈ ထဝ်ႈၼႆႉပဵၼ်ၸိူင်ႉၼႆလူး။ ထဝ်ႈမႃးၵေႃႈ တုၵ်ႉၶၶၢၼ်ၸႂ်၊ မီးႁူၵေႃႈ ၵွႆႈၼူၵ်ႇပႆ၊ မီးတႃၵေႃႈ ၵွႆႈမူဝ်ပႆ၊ မီးၶဵဝ်ႈၼၼ်ႉၵေႃႈ ၵွႆႈဝၢင်းပႆ ၼၼ်ႉၼႃႇ၊ မီးၼိူဝ်ႉမီးၼင်ၼႆႉၵေႃႈ ၵွႆႈႁဵဝ်ႈ။ ဢၼ်တီႈယၢမ်ႈလၼ်ႇၵၼ် လုၵ်ႉဝႆးမႃးဝႆးၼၼ်ႉၼႆႉၵေႃႈ ၵွႆႈထိူင်းဢႃႈ ၵမ်းၼႆႉ။ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းဢႃႈ၊ ယၢင်ႈၵေႃႈၶၢင်းဢႃႈ၊ ၵိၼ်ၵေႃႈၶၢင်းဢႃႈ။ ၵိၼ်ပႆၵိၼ်မႃး ပေႃးဝၢၼ်ပူၼ်ႉ သမ်ႉပႆၶမ်ၶဵဝ်ႈၼၼ်ႉၼႃႇ၊ ၶဵဝ်ႈမဵဝ်းလူး၊ ၸဵပ်းၶဵဝ်ႈၼၼ်ႉၼႃႇ။ ပေႃးတေပႆတၢင်းၼႃႈတၢင်းသင်ၼႆႉ သမ်ႉတႃမူဝ်လူးၼႆႉ၊ လူဝ်ႇပႆၽႃႇတႃ လူဝ်ႇသႂ်ႇယႃႈတႃ လူဝ်ႇသႂ်ႇဝႅၼ်ႇၼၼ်ႉၼႃႇ။ ပေႃးသႂ်ႇဝႅၼ်ႇတႄႉတႄႉၵေႃႈ သမ်ႉဢမ်ႇႁၼ်တႄႉ။ ၸရႃႇတုၵ်ႉၶၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ဝႃႈ။ ပေႃးဝႃႈ ႁဝ်းလႆႈမႃးယုၵ်ႉၼၢမ်ႇလႄႈ ႁဝ်းၸင်ႇလႆႈပဵၼ်တုၵ်ႉၶဝႃႈ။ ဢၼ်တုၵ်ႉၶ ဢၼ်တီႈမႃးတႅၵ်ႇ ဢၼ်ႁဝ်းပဵၼ်ယူႇၼႆႉ ဢမ်ႇမီးဝႃႈ။ တုၵ်ႉၶလိူဝ်ဢၼ်ႁဝ်းလႆႈမႃး ရုပ်ႈလႄႈၼၢမ်းၼႆႉ တုၵ်ႉၶတီႈသုတ်းဝႃႈ။ ၼႃႇမရူႇပင်ႇ ဢၼတ်ႉတႃႇဝႃႈ။ ၵွပ်ႈပိူဝ်ႈဝႃႈ တူဝ်ၸႂ်ၼႆႉ မၼ်းဢမ်ႇမၼ်ႈတဵင်ႈ မၼ်းၸင်ႇလႆႈပဵၼ်တုၵ်ႉၶ။ ပေႃးဝႃႈ တုၵ်ႉၶၼႆႉ မၼ်းဢုပ်ႉပိူင်ႇလႆႈ မၼ်းပင်ၶပ်ႉမၼ်းလႆႈၼႆႉ မၼ်းၸင်ႇလႆႈပဵၼ်ဢၼတ်ႉတဝႃႈ။ ဢၼတ်ႉတ ဢၼ်ဝႃႈၼႆႉ မၼ်းၵိူတ်ႇၶိုၼ်ႈ တင်ႈယူႇ လႄႈၵေႃႈ လပ်းပႆ၊ ၵိူတ်ႇၶိုၼ်ႈ တင်ႈယူႇ လႄႈၵေႃႈ လပ်းပႆ။ မိူၼ်တႃဝၼ်းၼၼ်ႉၼႃႇ ၵၢင်ၼႂ်ၸဝ်ႉ ၽုတ်းမႃး ၵၢင်ဝၼ်းတဵင်ႈ ဝၢႆးဝၼ်းမႃး သမ်ႉၸၢႆႇလူင်း။ ပေႃးဝႃႈ သုၶတႄႉ ႁဝ်းၶႂ်ႈႁႂ်ႈမၼ်းတဵင်ႈ မိူၼ်ၼင်ႇၵၢင်ဝၼ်းၼႃႇ။ ၵူၺ်းၵႃႈ ပေႃးတုၵ်ႉၶမႃးၼႆႉ ႁဝ်းၶႂ်ႈႁႂ်ႈမၼ်းတူၵ်းဝႆးဝႆး ဢလူဝ်း မိူဝ်ႈလႂ်တႃဝၼ်းတေတူၵ်းၵေႃႈဢမ်ႇႁူႉ၊ မိူဝ်ႈလႂ်ၽွၼ်တေမႃးၵေႃႈဢမ်ႇႁူႉၼႆႉ။ ပေႃးၽွၼ်မႃး သမ်ႉဝႃႈ တေဢၢပ်ႇၼမ်ႉၵေႃႈယၢပ်ႇ၊ တေသၵ်ႉသိူဝ်ႈၽႃႈၶူဝ်းလဵင်းၵေႃႈယၢပ်ႇ၊ မၼ်းႁႅင်ႈၼၼ်ႉၼႃႇၼေႃႈ။ သမ်ႉမုင်ႈမွင်းႁႂ်ႈလႅတ်ႇမႃးၼႃႇ ၵမ်းၼႆႉ။ ပေႃးလႅတ်ႇမႃး သမ်ႉမႆႈဢႃႈ ၵမ်းၼႆႉ။ ႁဵတ်းဢၼ်လႂ်ၵေႃႈ ဢမ်ႇမိူၼ်ၸႂ်ၼၼ်ႉၼႃႇ။ လႅတ်ႇမႆႈၵေႃႈ သမ်ႉမႃးမႆႈပူၼ်ႉ၊ ပေႃးၵတ်းၵေႃႈ သမ်ႉမႃးၵတ်းပူၼ်ႉ၊ ပေႃးၽွၼ်ၵေႃႈ သမ်ႉမႃးၽွၼ်ပူၼ်ႉၼႆႉၼႃႇ။ ဢီႈသင်ၵေႃႈ ဢမ်ႇမိူၼ်ၸႂ်ႁဝ်းဢႃႈ။ ပေႃးတေမိူၼ်ၸႂ်ၼႆႉ ဢမ်ႇမီးသင်ႁဵတ်းၸိူင်ႉႁိုဝ် ဢမ်ႇမီးသင်ဢီႈသင်ဢႃႈ။ ၸင်ႇဝႃႈ ၼႃႇမရူႇပင်ႇ ဢၼတ်ႉတႃႇဝႃႈ၊ ဢသႃႇဝႃႈ၊ ရၵ်ႉၶထေႇၼဝႃႈ။ ဢသႃႇ ဢၼ်ဝႃႈၼႆႉ မၼ်းမီးၵႅၼ်ႇမီးသၢၼ်ဝႃႈ၊ မီးလွၼ်ႉမီးၵႅၼ်ႇမီးသၢၼ်ဝႃႈ။ မၼ်းမီးလွၼ်ႉသိုဝ်ႈ မိူၼ်ၼင်ႇတုမ်ၵူၺ်ႈၼၼ်ႉၼႃႇ။ ပေႃးတူၺ်းတႄႉ လဝ်ႈ တုမ်ၵူၺ်ႈတႄႉ ပေႃးႁဝ်းဢမ်ႇႁူႉၼၼ်ႉ ဢၼ်ပိူၼ်ႈႁူႉ ပိူၼ်ႈဝႃႈ ဢလူဝ်း ပိူၼ်ႈႁိုင်ပႆႁႃသဝ်ဝႃႈ မိူဝ်ႈၵူႈပွၵ်ႈ မၼ်းၵေႃႈသမ်ႉပႆႇယၢမ်ႈႁူႉ မႆႈပဵၼ်သိုဝ်ႈၵေႃႈဢမ်ႇႁူႉၼႃႇ။ ယၢမ်ႈၶဝ်ႈထိူၼ်ႇၶဝ်ႈပႃႇလူး။ ဢၼ်လႂ်မၼ်းလဝ်ႈၼႆႉ ဢဝ်ၼၼ်ႉမႃးၼႆဝႃႈ လၢတ်ႈသမႃးၼၼ်ႉ။ မၼ်းၵေႃႈသမ်ႉပဵၼ်လၵ်ႉသမႃး မႆႈၼၼ်ႉၼႃႇ၊ မၼ်းႁူႉလွင်ႈမႆႈၼၼ်ႉၼႃႇ၊ မႂ်းပႆႁႃမႆႉမႃးၼႆဝႃႇ။ ပေႃးဝႃႈမၼ်းၶဝ်ႈဝႆႉထိူၼ်ႇယဝ်ႉၼႆၼႆႉ တွၼ်ႈၵူၺ်ႈပႃၼႆႉ မၼ်းၼမ်ၼႃႇလူး၊ မၼ်းလဝ်းၼႃႇဝႃႇ။ ဢၼ်ၼႆႉၶႅမ်ႉဢဝ်ၼႆႉ မၼ်းလႆႈပႆႁႃယၢပ်ႇ ၽၼ်းၵေႃႈၽၼ်းငၢႆႈ။ တွၼ်ႈတၢင်းၸိူဝ်ႉတၢင်းမဵဝ်းၼႆႉ မၼ်းသုင်မၼ်းလဝ်း ၵူၺ်းၵႃႈ သမ်ႉတေလႆႈတတ်းၵိင်ႇတတ်းၵၢၼ်ႈမၼ်း တတ်းၵေႃႈတတ်းယၢပ်ႇ။ ၵႃႈၼႆႉ မၼ်းပႆတတ်းတူၼ်ႈၵူၺ်ႈမႃးဝႃႇ၊ ဝႅၵ်ႇတူၼ်ႈၵူၺ်ႈမႃးဝႃႇ၊ ဢဝ်မႃးပၼ်သြႃႇမၼ်းဝႃႇ။ ဢလူဝ်း ၶႅမ်ႉၼႃႇ သြႃႇၼႆဝႃႇ၊ တူၼ်ႈမႆႉၼႆႉ လဝ်းလီဢိူဝ်ႈၼႆဝႃႇ။ မႂ်းပႆႇႁူႉၸၵ်းတိူဝ်ႉ ဢၼ်ၼႆႉပဵၼ်တူၼ်ႈၵူၺ်ႈဢၼ်ၼၼ်ႉ၊ မႂ်းလွင်ႈထၢၵ်ႇၼင်မၼ်းဢွၵ်ႇတူၺ်းလူး၊ မၼ်းတေမီးလွၼ်ႉမၼ်း ပိူၼ်ႈဢဝ်လွၼ်ႉမၼ်းဢိူဝ်ႈၼႆဝႃႇ။ ထၢၵ်ႇပႆထၢၵ်ႇမႃး ထၢၵ်ႇပႆထၢၵ်ႇမႃး မၼ်းမီးလွၼ်ႉဢၼ်ၼႆႉ၊ မၼ်းမီးလွၼ်ႉမီးၵႅၼ်ႇသင်ဝႃႇ။ မိူၼ်ၸိူင်ႉၼၼ်ဝႃႇ ၶွၼ်ႁူႉၸၵ်းမႆႉသမ်ႉ ပႆႁိုဝ်ပႆႁႃသဝ်မႆႉမႃးၼၼ်ႉၼႃႇ၊ သမ်ႉပႆဢဝ်တူၼ်ႈၵူၺ်ႈမႃးဝႃႇ။ မၼ်းမီးလွၼ်ႉၼၼ်ႉၼႃႇ ပိူၼ်ႈၸၢင်ႈႁဵတ်းသင်ၼၼ်ႉၼႃႇ။ တူၼ်ႈၵူၺ်ႈၼၼ်ႉ လဝ်းတႄႉလဝ်းတႄႉယူႇ ၵူၺ်းၵႃႈ မၼ်းမီးလွၼ်ႉမီးၵႅၼ်ႇဝႃႇ ၼၼ်ႉၼႃႇ။ ဢသႃႇရၵထေႇၼဝႃႇ မီးလွၼ်ႉမီးၵႅၼ်ႇဝႃႇ။ မိူၼ်ၼင်ႇဝူၵ်ႇမႆႉ မၼ်းမီးတႃဝႃႇ ပေႃးသႂ်ႇတၢင်းၼိူဝ် သမ်ႉလၼ်ႇလူင်းတၢင်းတႂ်ႈဝႃႇ။ မိူၼ်သွပ်ႇႁဝ်းၼၼ်ႉၼႃႇၼေႃႈ၊ ပေႃးၵိၼ်ယဝ်ႉၵေႃႈ လူဝ်ႇလွင်ႈၼၼ်ႉၼႃႇ၊ ပေႃးၵိၼ်ၼမ်ၵေႃႈ ဢွၵ်ႇၼမ်ၼၼ်ႉၼႃႇ။ မိူၼ်ၸိူင်ႉၼၼ်ဝႃႇ ဢသႃႇရၵထေႇၼၼၼ်ႉ သႃႇရင်ႇ ဝတ ၼိပ်ႉပႃႇၼင်ႇဝႃႇ၊ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ပဵၼ်ၼိပ်ႉပၢၼ်ႇဝႃႇ။ သမ်ႉတေလႆႈႁဵတ်းၸိူင်ႉႁိုဝ် ပေႃးတေလႆႈတြႃးလႆႈၼိပ်ႉပၢၼ်ႇၼၼ်ႉ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇဝႃႇ။ ပေႃးဝႃႈမၼ်းမီးဢၼိၸ်ႉၸ မီးဢၼိၸ်ႉၸင်ႇၼၼ်ႉၵေႃႈ ၼိၸ်ႉၸင်ႇၼႆႉ မၼ်းတိုၼ်းမီးဝႃႇ။ ထႃႈဝႃႈမီးတုၵ်ႉၶင်ႇၼၼ်ႉ သုၶင်ႇမၼ်းတိုၼ်းမီးဝႃႇ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇဝႃႇ။ ပေႃးၶႂ်ႈလႆႈတီႈဢၼ်မၼ်ႈတဵင်ႈၼႆႉ မၼ်းပဵၼ်ၼိပ်ႉပၢၼ်ႇဝႃႇ။ ပေႃးၶႂ်ႈလႆႈတီႈပဵၼ်သၼ်ႇတိသုၶၼႆႉ ပဵၼ်သင် ပဵၼ်ၼိပ်ႉပၢၼ်ႇဝႃႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇဝႃႇ။ ပေႃးႁွတ်ႈၸွတ်ႇထိုင်ပႆတီႈၼိပ်ႉပၢၼ်ႇၼႆႉၵေႃႈ ႁွင်ႉဝႃႈပဵၼ်ဢမတထၢတ်ႈဝႃႇ။ ၸွင်ႇဝႃႈ ပေႃးၶႂ်ႈလႆႈဢၼ်မၼ်ႈၵိုမ်းၼႆႉ လူဝ်ႇႁူႉၸၵ်းဢၼ်မၼ်းမၼ်ႈၵိုမ်းဝႃႇ။ ထႃႈဝႃႈၶႂ်ႈလႆႈဢၼ်မၼ်ႈတဵင်ႈၼၼ်ႉ လူဝ်ႇႁူႉၸၵ်းဝႃႈ ဢၼ်မၼ်းမၼ်ႈတဵင်ႈဝႃႇ။ ထႃႈဝႃႈၶႂ်ႈလႆႈသၼ်ႇတိသုၶၼၼ်ႉ မီးလူဝ်ႇလႆႈႁူႉၸၵ်းတုၵ်ႉၶဝႃႇ။ ပေႃးဝႃႈၶႂ်ႈလႆႈဢမတထၢတ်ႈၼၼ်ႉ ၼႆႉၵေႃႈလႆႈႁူႉၸၵ်းဢၼတ်ႉတဝႃႇ။ ပေႃးဢမ်ႇႁူႉၸၵ်းဢၼိၸ်ႉၸၼႆႉၵေႃႈ ႁဝ်းၵေႃႈဢမ်ႇႁၼ်ၼိၸ်ႉၸၼၼ်ႉၼႃႇ။ ပေႃးဢမ်ႇႁူႉၸၵ်းဢၼ်မၼ်းမၼ်ႈတဵင်ႈၵေႃႈ ႁဝ်းၵေႃႈဢမ်ႇလႆႈဢႃႈ လွင်ႈတၢင်းဢၼ်တီႈမၼ်ႈတဵင်ႈၼၼ်ႉ။ ပေႃးႁဝ်းဢမ်ႇႁူႉၸၵ်းတုၵ်ႉၶၼႆႉၵေႃႈ သုၶဢၼ်ဝႃႈၼႆႉ ႁဝ်းဢမ်ႇလႆႈ။ ပေႃးႁဝ်းဢမ်ႇႁူႉၸၵ်းဢၼတ်ႉတၼႆႉၵေႃႈ ဢမတၼၼ်ႉၵေႃႈ ႁဝ်းဢမ်ႇလႆႈၼင်ႇၵဝ်ႇ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းမႃးႁႃယူႇမိူဝ်ႈလဵဝ်ၼႆႉၵေႃႈ မႃးႁႃသိင်ႇတီႈဢၼ်မၼ်းပဵၼ်ၼိၸ်ႉၸ သၼ်ႇတိသုၶ ဢမတထၢတ်ႈ။ ဢမတၼႆႉ ပဵၼ်ယႃႈယႃဢမ်ႇတၢႆဢႃႈ။ ပေႃးႁဝ်းလႆႈၵိၼ်ၶဝ်ႈပႆၵေႃႈ ႁဝ်းဢမ်ႇတၢႆဢႃႈ။ ပေႃးပဵၼ်သႅင်ၼႆႉၵေႃႈ ပဵၼ်သႅင်တီႈဢၼ်မျၢတ်ႈလိူဝ်ပိူၼ်ႈၼႃႇ၊ ဢမ်ႇမီးၽႂ်ၸၢင်ႈမႃးယႃႉ မႃးလၵ်ႉ မႃးၸူၼ်ၼႃႇ။ ပေႃးပဵၼ်သႅင်ၵေႃႈ ပေႃးပဵၼ်ယႃႈၼႆႉၵေႃႈ ပေႃးလႆႈၵိၼ်ၶဝ်ႈပႆၵေႃႈ ဢမ်ႇတၢႆဢႃႈ၊ တၢႆၼမ်ၼမ်ၵေႃႈ ဢမ်ႇပူၼ်ႉၸဵတ်းပွၵ်ႈဢႃႈ။ ပႆၼိပ်ႉပၢၼ်ႇၼႃႇ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလႆႈမႃးႁႃ မႃးၸၢင်ႈ မႃးပတိပတ်ႉထမ်းမူႇၼႆႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် တီႈဢၼ်ႁဝ်းယၢမ်ႈၽိုၵ်းမႃး ႁဝ်းၵေႃႈတေယၢမ်ႈလၢတ်ႈမႃးယူႇၵူႈပွၵ်ႈပွၵ်ႈယူႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉၼႃႇ။ ဢၼ်ၼႆႉႁဝ်းၵႆႉႁေႃးၵႆႉဝႃႈၵၼ်ယူႇသူ။ ဢၼိၸ်ႉၸင်ႇပဵၼ်သင် တုၵ်ႉၶင်ႇပဵၼ်သင် ဢၼတ်ႉတပဵၼ်သင် ႁဝ်းၵေႃႈဢမ်ႇပွင်ႇဢႃႈ။ ဢၼိၸ်ႉၸင်ႇ ဢၼ်ဝႃႈၼႆႉ မႃးယၵ်ႉတူၺ်းတူဝ်ႁဝ်းမိူဝ်ႈၼႆႉ မိူဝ်ႈၼႆႉၼႆႉၵေႃႈ ပေႃးတေဢဝ်ဝႃႈၼႂ်းရူႇပထမ်းၼၼ်ႉၼႆႉၵေႃႈ မၼ်းမိူၼ်ၵဝ်ႇဢႃႈ။ တီႈႁိုဝ်မၼ်းမိူၼ် မိူဝ်ႈဢႃႇယုတိုၵ်ႉ 14 15 ၵေႃႈ ဢမ်ႇပဵၼ်လႆႈလူး။ ပေႃးႁဝ်းမႃးယႅင်ႇဝႅၼ်တူၺ်းၵေႃႈ မီးႁူဝ်ၵေႃႈႁွၵ်ႇမႃးၼႃႇ၊ ၼိူဝ်ႉၼင်ၵေႃႈႁဵဝ်ႈမႃးလူး။ မၼ်းမိူၼ်ၵဝ်ႇဢႃႈ။ တီႈႁိုဝ်ပွၵ်ႈၶိုၼ်းမိူၼ်ၼင်ႇ ဢႃႇယု 15 16 ၵေႃႈ မၼ်းပဵၼ်ပႆလႆႈၼၼ်ႉၼႃႇ။ ဢၼ်ၼၼ်ႉဝႃႈပဵၼ်ဢၼိၸ်ႉၸင်ႇ မၼ်ႈၵိုမ်း။ ပေႃးပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယူႇဢမ်ႇလီ ၵိၼ်ဝၢၼ် ပဵၼ်ယေႃးၵႃႇမႃးၵေႃႈ ပဵၼ်တုၵ်ႉၶၼႃႇ။ ဢၼ်ၼၼ်ႉၼႃႇ ပဵၼ်တုၵ်ႉၶ။ ဢေႃႈ ဢီႈသင်ၵေႃႈ ဢမ်ႇမိူၼ်ၸႂ်၊ တူဝ်ႁဝ်းၵေႃႈ ယင်းဢမ်ႇၸၢင်ႈမိူၼ်ၸႂ်။ ၸႂ်ႁဝ်းၼႆႉၵေႃႈ ၵမ်ႈပဵၼ်ပႆပဵၼ်မႃး ပေႃးမိူၼ်ၼင်ႇလိင်းၼၼ်ႉၼႃႇ၊ ဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ၊ ဝူၼ်ႉလွင်ႈၼိုင်ႈ ဢဝ်ၸပ်းလွင်ႈၼိုင်ႈ။ ဢီႈသင်ၵေႃႈ ဢမ်ႇမိူၼ်ၸႂ်ႁဝ်း ႁဵတ်းၸိူဝ်ႉႁဵတ်းလွင်ႈ ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉ ပဵၼ်ၵူႈၸိူဝ်ႉၵူႈသမ်သႅၼ်းပိူင်။ တီႈမိူၼ်ၸႂ်ႁဝ်းၵေႃႈ ဢမ်ႇမီးၼေႃႈ။ တေႃႇၼင်ႇတူဝ်ၸႂ်ၸဝ်ႈၵဝ်ႇၵေႃႈ ယင်းဢမ်ႇမိူၼ်တူဝ်ၸႂ်ၸဝ်ႈၵဝ်ႇၼႆႉ ဢၼ်ၼၼ်ႉၼႃႇ ပဵၼ်ဢၼတ်ႉတဝႃႇ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်း ထုၵ်ႇတီႈႁူႉ ထုၵ်ႇတီႈႁၼ်ၼၼ်ႉ ဢၼ်ႁဝ်းမႃးၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ တီႈၶၼ်ႇထႃႇတင်းႁႃႈ ဢၼ်ဝႃႈၼၼ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ႁဝ်းမေႃပိၸႃရၼႃတီႈၼႆႈၼႆႉ ပိူၼ်ႈႁွင်ႉဝႃႈ ၵႃႇယႃၼုပတ်ႉသၼသတိပထၢၼ်ဝႃႈ။ မၼ်းပဵၼ်မႁႃသတိပထၢၼ်သီႇဢႃႈ။ ၵမ်ႈၼမ်ၼႆႉ ႁဝ်းတေလႆႈထွမ်ႇလႆႈယိၼ်း မိူဝ်ႈပိူၼ်ႈတၢႆၵၼ်ၼႃႇ မႁႃသတိပထၢၼ်ၼၼ်ႉ။ ပေႃးပိူၼ်ႈတၢႆဢႃႈ ပိူၼ်ႈသမ်ႉမႃးသုတ်ႇလူး ၵႃႇယႃၼုပတ်ႉသၼသတိပထၢၼ်၊ ၸိတ်ႉတၼုပတ်ႉသၼသတိပထၢၼ်၊ ဝေႇတၼႃၼုပတ်ႉသၼသတိပထၢၼ်ၼႆႉ ထမ်ႇမႃၼုပတ်ႉသၼသတိပထၢၼ်ၼၼ်ႉၼႃႇ ပိူၼ်ႈႁွင်ႉမႁႃသတိပထၢၼ်သီႇၼၼ်ႉ။ ၵႃႈၼႆႉ မႁႃသတိပထၢၼ်ၼႂ်းတူဝ်ႁဝ်းၼၼ်ႉ ပဵၼ်ၸိူင်ႉႁိုဝ်ၼႆႉၼႃႇ ႁဝ်းမႃးတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပိူၼ်ႈဝႃႈ ၵႃႇယၼၼ်ႉၼႃႇ ၵႃႇယၼႆႉ ယၵ်ႉတူၺ်းၼႂ်းတူဝ်ႁဝ်းဝႃႈ။ ၼုပတ်ႉသၼသတိပထၢၼ်ၼႆႉ ၼုပတ်ႉသၼၼႆႉ ဢဝ်ပၺ်ႇၺႃႇပိၸႃရၼႃလူတီႈတူဝ်ႁဝ်းဝႃႈ။ ၼုပတ်ႉသၼၼၼ်ႉ သတိပထၢၼ်ၼၼ်ႉၼႃႇ ဢဝ်သတိတိုၼ်ႇႁူႉတူဝ်ယူႇ ဢၼ်မိူဝ်ႈလဵဝ်ၼႆႉဝႃႈ။ ၶၢၼ်းတႅၼ်းႁဝ်းၼင်ႈယူႇမိူဝ်ႈလဵဝ်ၼႆႉ ယႃႇပေပႆဝူၼ်ႉၸဵၼ်ႇၸႃႇလွင်ႈပိူၼ်ႈ မႃးၸဵၼ်ႇၸႃႇတီႈမၼ်းၵိူတ်ႇၶိုၼ်ႈတႅၼ်းႁဝ်းၼင်ႈယူႇမိူဝ်ႈလဵဝ်ၼႆႉ ႁွင်ႉဝႃႈ ထႃႇၼဝႃႈ။ ၵႃႇယႃၼုပတ်ႉသၼသတိပထႃႇၼဝႃႈ တူၺ်းတူဝ်ႁၼ်ၼႂ်းတူဝ်ဝႃႈ ႁၼ်တီႈမၼ်းမီးတူဝ်ဝႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ၵႃႇယႃၼုပတ်ႉသၼသတိပထၢၼ်ဝႃႈ။ ဝိၺ်ႇၺႃႇၼုပတ်ႉသၼသတိပထၢၼ်ၼႆႉၼႃႇ ၸိတ်ႉတႃၼုပတ်ႉသၼသတိပထၢၼ်ၼႆႉၼႃႇ။ ၵႃႈၼႆႉ ပေႃးပူၼ်ႉလွင်ႈတူဝ်ယဝ်ႉၼႆ ႁဝ်းသမ်ႉမႃးတူၺ်းလွင်ႈၸႂ်ဢႃႈ။ ၵမ်းၼႆႉ ၸႂ်ႁဝ်းၼႆႉ တီႈပွင်ႇပွင်ႇပိဝ်ပိဝ် ဝူၼ်ႉပႆလွင်ႈတႂ်ႈလွင်ႈၼိူဝ် ၵမ်းပျေႃႇ ၵမ်းဝူၼ်ႉၸဵၼ်ႇၸႃႇပႆတၢင်းလင် ၵမ်းဝူၼ်ႉၸဵၼ်ႇၸႃႇပႆလွင်ႈတၢင်းၼႃႈ ၵမ်းပေႃးယဝ်ႉၵေႃႈ ဝူၼ်ႉၸဵၼ်ႇၸႃႇသင်ယူႇဝႆႉ။ မၢင်ပွၵ်ႈၵေႃႈ ပႆၵူႈတီႈၵူႈတၢင်း မီးၶွပ်ႇမီးလႅၼ် ၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ၵေႃႈႁိုဝ်ဝႃႈ တၼ်းၸွမ်းၸႂ်တီႈဢၼ်မၼ်းပဵၼ်ၼၼ်ႉ။ ဢေႃႈ မိူဝ်ႈလဵဝ် မၼ်းထိုင်ၸဵၼ်ႇၸႃႇလွင်ႈတၢင်းလင်ဢူႈလူးၼႆႉ ၼႆႉၼႃႇ ႁွင်ႉဝႃႈ ၸိတ်ႉတၼႆႉၼႃႇ။ ၸိတ်ႉတၼႆႉ တူၺ်းၸႂ်ဝႃႈ၊ ၼုပတ်ႉသၼၼႆႉၼႃႇ ဢဝ်ပၺ်ႇၺႃႇႁဝ်းၼႆႉ ပိၸႃရၼႃတူၺ်းတီႈၸႂ်ဝႃႈ။ ၸိတ်ႉတၼုပတ်ႉသၼၼႃႇ သတိပထႃႇၼၼၼ်ႉ ၶိုဝ်းႁဝ်းပေႃးတိုၼ်ႇႁူႉတူဝ်သေႇသေႇ ယႃႇပေပႆတူၺ်းၸႂ်ပိူၼ်ႈဝႃႈ၊ လူဝ်ႇတူၺ်းၸႂ်ၸဝ်ႈၵဝ်ႇဝႃႈ။ ပိူၼ်ႈပဵၼ်ၸိူင်ႉၼၼ်ယဝ်ႉ ပိူၼ်ႈပဵၼ်ၸိူင်ႉၼႆယဝ်ႉ ယႃႇပေပႆတူၺ်းဝႃႈ ၸႂ်ပိူၼ်ႈၼႃႇ၊ ၶိုဝ်းတူၺ်းၸႂ်ၸဝ်ႈၵဝ်ႇဝႃႈ။ ႁွင်ႉဝႃႈ ၸိတ်ႉတၼုပတ်ႉသၼသတိၼႃႇ၊ သတိၼႆႉ ၶိုဝ်းတိုၼ်ႇႁူႉတူဝ် တူၺ်းၸႂ်ၸဝ်ႈၵဝ်ႇဝႃႈ။ ပထႃႇၼ တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉဝႃႈ တူၺ်းမိူဝ်ႈလဵဝ်ၼႆႉဝႃႈ။ ၼႆႉႁွင်ႉဝႃႈ ၸိတ်ႉတၼုပတ်ႉသၼသတိပထၢၼ်ဝႃႈ၊ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်ဝႃႈ။ ၵႃႈၼႆႉ ဝေႇတၼႃၼုပတ်ႉသၼသတိပထၢၼ်ၼႆႉၼႃႇ၊ ဝေႇတၼႃဢၼ်ဝႃႈၼၼ်ႉ တူၺ်းၸဵပ်းဝႃႈ။ ပေႃးမၼ်းၼင်ႈယဝ်ႉၵေႃႈ မၼ်းၸဵပ်းၼႆ တူၺ်းမၼ်းဝႃႈ ယႃႇပေပၢႆႈ။ ၸဵပ်းၼႆႉ မၼ်းပဵၼ်ဝေႇတၼႃဝႃႈၼၼ်။ ဢၼ်သုၶတႄႉ ႁဝ်းတူၺ်းဢမ်ႇပေႃးၶႂ်ႈဢွၵ်ႇဢႃႈ။ ပေႃးဝႃႈႁဝ်းၸူမ်းသိူဝ်းယူႇၸွမ်းမၼ်းဝႃႈ ဢၼ်သုၶၼၼ်ႉ၊ ၵူၺ်းၵႃႈ တုၵ်ႉၶၼႆႉ မၼ်းႁၼ်ၵမ်းလဵဝ်ဢႃႈ။ ပေႃးမႃးၵေႃႈ ဢလူဝ်း မၼ်းလိူဝ်ဢွၵ်းလိူဝ်ၸႂ် ဝိတ်းသၢႆႉဝိတ်းၶႂႃ ဝိၼ်သၢႆႉဝိၼ်ၶႂႃ ၵွမ်ႈတၢင်းၼႃႈပႆတၢင်းလင် မၼ်းႁၼ်လီလီဢၼ်ၼၼ်ႉ ႁွင်ႉဝႃႈ ဝေႇတၼႃဝႃႈၼၼ်။ ၼုပတ်ႉသၼၼႆႉၼႃႇ ဢဝ်ပၺ်ႇၺႃႇပိၸႃရၼႃလူလီလီဝႃႈ ၼႂ်းၸဵပ်းၼၼ်ႉ မၼ်းၸဵပ်းတႄႉယူႇႁႃႉ။ တီႈဝႃႈၸဵပ်းၼႆႉ မၼ်းတေမီးပဵၼ်ၶိုပ်ႈဢႃႈ၊ ဢမ်ႇၸႂ်ႈၵေႃႈ ၸဵပ်းၼႆႉ တေမီးပဵၼ်သွၵ်ႇႁိုဝ်၊ ဢမ်ႇၸႂ်ႈၸဵပ်းၼႆႉ မၼ်းတေမီးပဵၼ်ဝႃး၊ ဢမ်ႇၸႂ်ႈၵေႃႈ ၸဵပ်းၼႆႉ မၼ်းတေမီးပဵၼ်လၵ်းၵေႃႈ ဢမ်ႇၸႂ်ႈဢႃႈ။ ၸဵပ်းၼႆႉ ပေႃးတူၺ်းဝႆႉလီလီၼႆႉ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈသႅပ်ႇ မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈၵႅၼ်ႇၼၼ်ႉၼႃႇ၊ တိုင်ႇၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ယဝ်ႉၵေႃႈ ၵိူတ်ႇလပ်းၼၼ်ႉ မၼ်းမီးဢၼ်ၼၼ်ႉဝႃႈ။ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႈ ပဵၼ်ဝႃး ပဵၼ်သွၵ်ႇ ပဵၼ်လၵ်း ဢမ်ႇၸႂ်ႈဝႃႈ။ ဝေႇတၼႃၼုပတ်ႉသၼၼႆႉၼႃႇ ဢဝ်ပၺ်ႇၺႃႇႁဝ်း ပိၸႃရၼႃလူတီႈၸဵပ်းဢႃႈ။ သတိပထၢၼ်ၼၼ်ႉ ဢၼ်တီႈမၼ်းယူႇမိူဝ်ႈလဵဝ် ၼင်ႈယူႇမိူဝ်ႈလဵဝ်ၼႆႉ တီႈမၼ်းၸဵပ်းယူႇမိူဝ်ႈလဵဝ်ၼႆႉ လူဝ်ႇတူၺ်းဢၼ်ၼႆႉဝႃႈ။ ယႃႇပေပႆတူၺ်းတၢင်း ယႃႇပေပႆတူၺ်းၸဵပ်းပိူၼ်ႈဝႃႈ တူၺ်းၸဵပ်းၸဝ်ႈၵဝ်ႇဝႃႈ။ မၼ်းၸႅတ်ႈလိူဝ်ဢၼ်ၼႆႉၵေႃႈ မီးထႅင်ႈၼႃႇၼေႃႈ။ ဢၼ်မျၢတ်ႈၼႆႉ ႁဝ်းယႃႇပေယွင်ႈဢႃႈ ႁဝ်းလူဝ်ႇယွင်ႈဢၼ် ႁဝ်းလူဝ်ႇတူၺ်းဢၼ်ၸႅတ်ႈၼၼ်ႉၼႃႇ။ ဢၼ်ၸႅတ်ႈၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢၼ်ၸဵပ်း ဢၼ်ၸႅတ်ႈလိူဝ်ၸဵပ်းၼႆႉၵေႃႈ မီးသင်ထႅင်ႈဢႃႈ။ ၸွင်ႇဝႃႈ တူၺ်းၸဵပ်းႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်းဝႃႈ။ တူၺ်းထမ်းႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်းဝႃႈ။ ႁွင်ႉဝႃႈ ထမ်ႇမႃႇၼုပတ်ႉသၼသတိပထၢၼ်ဝႃႈ။ ထမ်ႇမႃႇၼုပတ်ႉသၼသတိပထၢၼ်ၼၼ်ႉဝႃႈၼၼ်ႉ တူၺ်းထမ်းႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်းဝႃႈ။ ဢၼ်မၼ်းပႆႁူႉဝႃႈ ဢေႃႈ ပဝ်ႇၸႂ်တူဝ်လဝ်လူးၼႆႉ ဢၼတ်ႉတ၊ ဢေႃႈ ပဝ်ႇၸႂ်ၸႂ်လဝ်လူးၼႆႉ ဢၼတ်ႉတ၊ ဢေႃႈ ပဝ်ႇၸႂ်ၸဵပ်းလဝ်လူးၼႆႉ ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼသတိပထၢၼ်ဝႃႈ။ ထမ်ႇမႃႇဢၼ်ဝႃႈၼႆႉ ပွင်ႇဝႃႈ ဢၼတ်ႉတဝႃႈ။ ထမ်ႇမႃႇၼုပတ်ႉသၼ ဢဝ်ပၺ်ႇၺႃႇပိၸႃရၼႃ ၶူၼ်ႉၶႆႈတူၺ်းလီလီဝႃႈ။ ထမ်ႇမႃႇၼုပတ်ႉသၼၼႆႉ ပဵၼ်ပၺ်ႇၺႃႇ။ သတိပထၢၼ်ၼၼ်ႉၼႆႉ ဢဝ်သတိတိုၼ်ႇယူႇ မိူၼ်ႁဝ်းၽႃႈၽိုၼ်းၼၼ်ႉၼႃႇ သတိၼၼ်ႉ။ မိူၼ်ၼင်ႇဢဝ်မႆႉမႃးဝၢင်းဝႆႉသွင်ၼႃႈ ၽႃႇမိူဝ်ႈလႂ်ၵေႃႈ မၼ်းၸပ်းမိူဝ်ႈၼၼ်ႉၼႃႇ၊ ၵွပ်ႈပိူဝ်ႈမႆႉမၼ်းမီးယူႇသွင်ၼႃႈၼေႃႈ။ ပေႃးပဵၼ်သတိၼႆႉ ပဵၼ်ၸိူင်ႉၼၼ်။ ၵေႃႈၼႆႉ ပေႃးႁဝ်းပႆၸဵၼ်းၸႃးလွင်ႈတၢင်းၼႃႈၼႆႉ မၼ်းမိူၼ်ႁူဝ်ႉတေၶၼ်ဝႆႉဝႃႈ။ လႃႈလီႈဢဝ်မိတ်ႈလႄႈ သင်ၵႂၢၼ်ဝိုတ်ႉပႆႁိုဝ် လီလီ ပိူၼ်ႈသမ်ႉယၢင်ႈမႃး ဢဝ်ပႆတွၵ်ႇသႂ်ႇၵွၵ်းႁူဝ်ပိူၼ်ႈၼႃႇ သမ်ႉလႆႈယေႃးပိူၼ်ႈဝႃႈၼၼ်။ မၼ်းမီးသတိၼၼ်ႉၼႃႇ။ ႁဵတ်းပႆႁဵတ်းမႃး သမ်ႉပႆၸဵၼ်းၸႃးလွင်ႈတၢင်းလင်ၼႆႉ ပေႃးဝိုတ်ႉပႆဝိုတ်ႉမႃး သမ်ႉသၢင်ႈထုၵ်ႇ သမ်ႉတွၵ်ႇသႂ်ႇၵၢင်လင်ၸဝ်ႈၵဝ်ႇ ၸဵပ်းႁၢင်ႈၵူၺ်း တုၵ်ႉၶႁၢင်ႈၵူၺ်းၵူၺ်းဝႃႈ။ ၸွင်ႇဝႃႈ သတိၼႆႉ မၼ်းမိူၼ်တုမ်ႇမႆႉ တီႈမၼ်းဝၢင်းဝႆႉသွင်ၼႃႈႁဝ်းဝႃႈ။ ထမ်းမၼ်းဝႃႈၼႆႉ မၼ်းမိူၼ်ၵႂၢၼ် မိူၼ်ၽႃႉမိတ်ႈလႄႈ ႁဝ်းသပ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ လူဝ်ႇလႆႈပဵၼ်ၸိူင်ႉၼၼ်။ ၸွင်ႇဝႃႈ ထမ်ႇမႃႇၼုပသ်သၼ သတိပထၢၼ်ၼၼ်ႉ မၼ်းမႃးတီႈတူဝ်ၼႆႉၵေႃႈ ႁႂ်ႈႁဝ်းဝၢင်းဝႃႈ ဢေႃႈ ဝႃႈၸႂ်တူဝ်လဝ်ႈလူးၼႆႉ ဢၼတ်ႉတ၊ မၼ်းမႃးတီႈၸႂ်ၼႆႉၵေႃႈ ဝႃႈၸႂ်လဝ်ႈလူးၼႆႉ ဢၼတ်ႉတ၊ မၼ်းမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဝႃႈၸႂ်လဝ်ႈလူး ဢၼတ်ႉတ။ ၵႃႈၼႆႉ တူၺ်းထမ်း မိူဝ်ႈႁၼ်ၼႂ်းထမ်း ႁၼ်တီႈမၼ်းမီးထမ်းဝႃႈ ဢၼ်ႁူႉယူႇၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းဢၼ်ၼၼ်ႉ၊ ဢမ်ႇၸႂ်ႈဝႃႈတူဝ်ႁူႉလႄႈပဵၼ်ၶွင်ႁဝ်း။ ဢၼ်မၼ်းႁူႉ တိုင်းပိုၵ်း တိုင်းမူတ်း တိုင်းသဵင်ႈၼၼ်ႉၵေႃႈ ပဵၼ်ဢၼတ်ႉတဝႃႈၼၼ်ႉ ဢၼ်ႁူႉၵေႃႈ။ ႁွင်ႉဝႃႈ ထမ်ႇမႃႇၼုပသ်သၼ သတိပထၢၼ်ဝႃႈ။ ထမ်းဢၼ်တီႈတူဝ်ၸဝ်ႈၵဝ်ႇႁူႉယူႇမိူဝ်ႈလဵဝ်ၼၼ်ႉ ဝႃႈမၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်း၊ ၸဵပ်းႁဝ်းၵေႃႈၸႂ်ႈယူႇ၊ ဢၼ်တီႈမၼ်းႁူႉ တိုင်းမူတ်း တိုင်းသဵင်ႈၼၼ်ႉၵေႃႈ ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းဝႃႈ ပဵၼ်ဢၼတ်ႉတဝႃႈ။ ၼၼ်ႉႁွင်ႉဝႃႈ တူၺ်းထမ်း မိူဝ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်းဝႃႈ။ ဢၼ်ၼႆႉ ၸင်ႇလႆႈႁွင်ႉဝႃႈ မႁႃႇသတိပထၢၼ်သီႇဝႃႈ။ ဢၼ်ၼႆႉ ႁဝ်းတေလႆႈၵႆႉလႆႈယိၼ်း မိူဝ်ႈပိူၼ်ႈတၢႆၵၼ်ၼႃႇ၊ ဢၼ်ပိူၼ်ႈပၢင်းသင်ႇၶႃႇပိူၼ်ႈမႃး သုတ်ႇမႁႃႇသတိပထၢၼ်ၸိူဝ်းၼႆႉၼႆႉ တီႈတႄႉတႄႉ ပိူၼ်ႈသုတ်ႇႁႂ်ႈၵူၼ်းပဵၼ်ၼႃႇ၊ ၵူၼ်းတၢႆၼႆႉ မၼ်းတၢႆပႆလႄႈၵေႃႈ မၼ်းလႆႈယိၼ်းႁူႉသင်ဢႃႈ၊ ဢၼ်ၵူၼ်းယူႇၼၼ်ႉၼႃႇ လူဝ်ႇထွမ်ႇဢႃႈ။ ယၢင်ႇႁဝ်းယင်းတိုၵ်ႉမီးတူဝ်မီးတူၼ်ၼႆႉ ႁဝ်းလူဝ်ႇၶဝ်ႈၸႂ်ၼၼ်ႉၼႃႇ၊ ႁဝ်းၸင်ႇလႆႈပူၼ်ႉတၢင်းတုၵ်ႉၶလႆႈ။ ၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ႁဝ်းၸင်ႇလႆႈႁွတ်ႈလႆႈထိုင်လႆႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၵေႃႈ ႁဝ်းတေလႆႈၵိူတ်ႇၵိူတ်ႇတၢႆတၢႆ တုၵ်ႉၶယဝ်ႉတုၵ်ႉၶထႅင်ႈ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ႁဵတ်းပွၵ်ႈႁဝ်းတၢႆတၢႆၵိူတ်ႇၵိူတ်ႇမႃးတၢင်းလင်ၼၼ်ႉ ဢၢပ်ႇၼမ်ႉၶပ်ႉဢမ်ႇလႆႈ။ တီႈၼႆႈတီႈဢၼ်ႁဝ်းယၢမ်ႈၵိူတ်ႇယၢမ်ႈတၢႆၼႆႉ မီးဢဝ်ၶဵၼ်တႅင်ႈပႆတီႈၼႆႈၵေႃႈ ပဵၼ်တီႈလုၵ်ႉ ပဵၼ်တီႈယူႇတီႈသဝ်းသဵင်ႈသဵင်ႈဢႃႈ။ ၼႂ်းၽႅၼ်ႇလိၼ်လူင်ယႂ်ႇတၢၼ်ႇၼႆႉၵေႃႈ ဢဝ်ၶဵၼ်တႅင်ႈပႆလူး တီႈဢၼ်ႁဝ်းယၢမ်ႈတၢႆယၢမ်ႈၵိူတ်ႇၼႆႉ ဢမ်ႇမီးဝႃႈ။ ဢၼ်ႁဝ်းလႆႈတၢႆ တီႈပိူၼ်ႈဢဝ်ၵွင် လုၵ်ႈႁဝ်းၵွင်ဝႆႉၼႆႉ သုင်လိူဝ်လွႆသဝ်မိူင်းၵွၼ်ႇဝႃႈ။ တၢင်းၼႃႈၼႆႉ သမ်ႉတေလႆႈလိူဝ်ၼႆႉ ပၢၵ်ႇပုၼ်ႈႁဵင်ပုၼ်ႈဝႃႈ။ ဢၼ်ႁဝ်းတေလႆႈတၢႆလႆႈၵိူတ်ႇတၢင်းၼၼ်ႉ ပေႃးႁဝ်းဢမ်ႇႁၼ်ထမ်း။ ပေႃးၸိူင်ႉၼၼ် မၼ်းၵေႃႈဢမ်ႇၸႂ်ႈဝႃႈယၢပ်ႇသင်။ ႁဝ်းလူဝ်ႇၶဝ်ႈၸႂ် ပွင်ႇၸႅင်ႈလႅင်းၸႂ်။ ပေႃးႁဝ်းၼင်ႈတြႃးပႆလႅဝ်ႉၼႆၵေႃႈ ၼင်ႈၽႃႇဝၼႃႇပႆလႅဝ်ႉၼႆၵေႃႈ ပေႃးမၼ်းၸဵပ်းမႃးတီႈတူဝ်ၼႆၵေႃႈ ၵူႈပွၵ်ႈတႄႉ ႁဝ်းဢမ်ႇႁူႉတႄႉ ႁဝ်းၵေႃႈၶႂ်ႈၽိုၼ်ႉၶႂ်ႈၼိုင် မွင်းၶိင်ႇမွင်းၶၢဝ်းမွင်းယၢမ်း ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝႃႈ ပဵၼ်ၶႃၸဵပ်းဢႃႈ ပဵၼ်ဢႅဝ်ၸဵပ်းဢႃႈ ပဵၼ်ၵွၼ်ႈၸဵပ်းဢႃႈ ၽိုၼ်ႉပၼ်ၼႆႉ သၵ်ႉသႃႇ။ ပေႃးၽိုၼ်ႉပၼ်ပႆၵမ်း သမ်ႉၸဵပ်းထႅင်ႈဢႃႈ သမ်ႉၸဵပ်းတၢင်းသၢႆႉ ၽိုၼ်ႉပႆတၢင်းၶႂႃ ၸဵပ်းတၢင်းၶႂႃ ၽိုၼ်ႉမႃးတၢင်းသၢႆႉ ႁဵတ်းၸိူင်ႉၵေႃႈ ဢမ်ႇသၢင်ႈထုၵ်ႇ။ ယိင်ႈၽိုၼ်ႉၵေႃႈယိင်ႈၸဵပ်း ယိင်ႈတႅၼ်းၵေႃႈယိင်ႈႁုတ်ႉၼၼ်ႉၼႃႇ။ ပေႃးၸိူင်ႉၼၼ်ၼႆႉ ပေႃးပဵၼ်တြႃးၵေႃႈ မၼ်းတေပဵၼ်တြႃးႁၢင်ႈတိၵ်းတိၵ်းဢႃႈ။ ႁဵတ်းတြႃးၵေႃႈ ႁၢင်ႈတိၵ်းတိၵ်းၼၼ်ႉ ၵွပ်ႈပိူဝ်ႈမၼ်းၼိမ်ၼၼ်ႉၼႃႇၼေႃႈ မိူၼ်ၵႆငွမ်းၶႆၼၼ်ႉၼႃႇ။ ၵမ်းၼင်ႈၵမ်းလုၵ်ႉ ၵမ်းလုၵ်ႉၵမ်းၼင်ႈ ၽိုၼ်ႉပႆၽိုၼ်ႉမႃးၵေႃႈ ပဵၼ်ၶႆႁၢင်ႈပႆႇ။ တြႃးၼႆႉၵေႃႈ သမ်ႉတေပဵၼ်တြႃးႁၢင်ႈမိူၼ်ၵၼ်ဝႃႈ။ ပေႃးႁဝ်းငွမ်းဝႆႉမိူၼ်ၵႆငွမ်းၶႆၼၼ်ႉတႄႉၵေႃႈ ၶႆတေတႅၵ်ႇဢေႃႈ။ ပေႃးတူၺ်းပႆတူၺ်းမႃးၵေႃႈ ၸဵပ်းၵေႃႈတေႁၢႆယူႇ တုၵ်ႉၶၼၼ်ႉတေႁၢႆယူႇၼင်ႇၵဝ်ႇ။ ႁဝ်းလူဝ်ႇမေႃဝႆႉဝၢင်းၸႂ်ၵႄႈ။ မၼ်းမိူၼ်ႁဝ်းႁုင်ၶဝ်ႈ ဢၼ်တီႈႁဝ်းယၢမ်ႈဝႃႈမႃးၵူႈဝၼ်းၼၼ်ႉၼႃႇ။ တူၺ်းလႄႈ ပိူင်ဢၼ်ႁဝ်းႁုင်ၶဝ်ႈၼၼ်ႉ မိူဝ်ႈႁဝ်းတေႁုင်ၶဝ်ႈၼႆႉ ႁဝ်းၶိုၼ်ႈမႃးယဝ်ႉၼႆၵေႃႈ ပေႃးႁဝ်းသႂ်ႇၾႆးယဝ်ႉၼႆၵေႃႈ ပေႃးၾႆးထၢၼ်ႇမၼ်းဢွၵ်ႇမႃးလႅင်းလႅင်းၼႆ ႁဝ်းသမ်ႉမႅၼ်ႈပဝ်ႇမၼ်းၵႃႈၼၼ်ႉၼႃႇ။ မၢင်ပွၵ်ႈၵေႃႈဢဝ်ဝီဝီ မၢင်ပွၵ်ႈၵေႃႈဢဝ်လွတ်ႇၼမ်ႉ လွတ်ႇလႅၵ်ႉၵၼ်လႄႈ ပဝ်ႇလွမ်မႃး ႁႂ်ႈမၼ်းၾႆးလုၵ်ႉၼၼ်ႉ ၸင်ႇဝႃႈလွမ်ႁႅင်းၾႆးလုၵ်ႉၼၼ်ႉၼႃႇ။ ထႃႈဝႃႈၾႆးလုၵ်ႉမႃးယဝ်ႉ ႁဝ်းၵေႃႈဢဝ်မေႃႈႁုင်ၶဝ်ႈၼၼ်ႉၼႃႇ ဢဝ်ဝၢင်းဝႆႉၼိူဝ်တဝ်ၾႆး ဢဝ်ၼမ်ႉသႂ်ႇ။ ပေႃးဝႃႈမၼ်းၽွတ်ႈမႃးယဝ်ႉၼႆၵေႃႈ ယႃႇပေယွၵ်ႇၶၢႆႉဢႃႈ။ ပေႃးမၼ်းၽွတ်ႈမႃး ႁဝ်းသမ်ႉယွၵ်ႇလူင်း ၽွတ်ႈမႃးသမ်ႉယွၵ်ႇလူင်းၵေႃႈ မၼ်းလႆႈၵိၼ်ၶဝ်ႈဢိတ်းပွၵ်ႈဢႃႈ။ ႁုင်ယူႇတင်းဝၼ်းၵေႃႈ ဢမ်ႇလႆႈၵိၼ်ဢႃႈ။ မၼ်းတေပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းတင်ႈၼမ်ႉမႆႈ ၶႂ်ႈၵိၼ်ၼမ်ႉမႆႈၼႆၵေႃႈ ပေႃးၼမ်ႉမၼ်းႁႃတေၽွတ်ႈမႃး ႁဝ်းသမ်ႉယွၵ်ႇလွင်ႈၼႆတိၵ်းတိၵ်းၵေႃႈ ပေႃးမႃးၵိၼ်ၵေႃႈ ႁူႉၵႂၢမ်းလဵဝ်ဝႃႈ ၼမ်ႉၼႆႉမၼ်းၽွတ်ႈ။ ပေႃးဝႃႈမၼ်းၽွတ်ႈၼႆ ပေႃးႁဝ်းၵိၼ်ၼႆၵေႃႈ တွင်ႉၸဵပ်းၼၼ်ႉၼႃႇ တွင်ႉၸဵပ်းတွင်ႉၵႂႃႇၼၼ်ႉၼႃႇ တွင်ႉဢမ်ႇလီ တွင်ႉပဵၼ်လွမ်ၼၼ်ႉၼႃႇ ပေႃးၼမ်ႉၽွတ်ႈ။ ႁဝ်းတေလူၵ်ႈသင် ႁဝ်းတေၵိၼ်သင်ၵေႃႈ ပေႃးၼမ်ႉမၼ်းၽွတ်ႈၼႆ မၼ်းလီလူး။ ပေႃးၸိူင်ႉၼၼ် ၵၢၼ်တြႃးၼႆႉၵေႃႈ မိူၼ်ၵၼ်ၼႃႇ မိူၼ်ႁဝ်းႁုင်ၶဝ်ႈႁုင်ၼမ်ႉၼၼ်ႉၼႃႇ။ ႁဝ်းဝႆႉသႂ်ႇလီလီငၢမ်းငၢမ်း မီးၵေႃႈသူၼ် ၾႆးမၼ်းလုၵ်ႉလုၵ်ႉ လူမ်းႁႅင်းႁႅင်း ၾႆးလုၵ်ႉလုၵ်ႉၼၼ်ႉၼႃႇ။ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ ပေႃးလူမ်းႁႅင်း ၾႆးလုၵ်ႉၵေႃႈ ၶဝ်ႈသုၵ်းၵေႃႈ ၼမ်ႉၵေႃႈႁႅင်ႈဢႃႈ လႆႈၵိၼ်ဢႃႈ ၶဝ်ႈသုၵ်း။ မိူၼ်ႁဝ်းၼင်ႈတြႃး ၽႃႇဝၼႃႇၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ၼႂ်းရယႃႉဝေႇလႃႇ 2 ၸူဝ်ႈမူင်းၼႆႉ ႁဝ်းယႃႇပေႁႂ်ႈလူႉ ဢထိထၢၼ်ႇၶွင်ႁဝ်းၼႃႇ။ ၼႆႉပိူၼ်ႈႁဝ်း ပေႃးဢမ်ႇလူႉၼႆႉ ပဵၼ်ဢထိထၢၼ်ႇပႃႇရမီႇၵေႃႈၸႂ်ႈ၊ ဝီႇရိယပႃႇရမီႇၼႆႉၵေႃႈၸႂ်ႈ၊ ၶၼ်ႇတီႇပႃႇရမီႇၼႆႉၵေႃႈၸႂ်ႈ၊ ၼဵၵ်ႉၶမ်ႇမပႃႇရမီႇၼႆႉၵေႃႈၸႂ်ႈ။ ပေႃးမီးလွင်ႈတၢင်းယိူၼ်ႉတၢင်းဢွတ်းတၢင်းၵၼ်ႈ ပေႃးမၼ်းမႆႈမႃးၼႆၵေႃႈ ႁဝ်းယႃႇပေပႆၼႄဝႃႈ ဢလူဝ်း မၼ်းမႆႈၼႃႇလူး၊ ပေႃးဢမ်ႇမႆႈတႄႉၵေႃႈ ၶႅမ်ႉမူတ်း တြႃးတႄႉ။ ဢၼ်မႆႈၼႆႉၵေႃႈ မၼ်းပဵၼ်ထၢတ်ႈၾႆးၵူၺ်း မၼ်းဢမ်ႇၸႂ်ႈပဵၼ်သင်။ ၵတ်းပွၼ်ႉတိၼ်ၼႃႇလူးၼႆႉ ဢၼ်ၵတ်းပွၼ်ႉတိၼ်ၵေႃႈ သမ်ႉပဵၼ်ထၢတ်ႈၾႆးၵၼ်ၼင်ႇၵဝ်ႇ။ ဢုၼ်ႇဝႆႉ ဢၼ်ဢုၼ်ႇၵေႃႈ သမ်ႉပဵၼ်ထၢတ်ႈၾႆးၼင်ႇၵဝ်ႇ။ ဢၼ်ၼၢဝ်ၼၼ်ႉၵေႃႈ သမ်ႉပဵၼ်ထၢတ်ႈၾႆးၼင်ႇၵဝ်ႇ။ ႁဝ်းၵေႃႈ ၶိုဝ်းပိၸႃႇရၼႃႇ ပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး တီႈၵေႃႈ မၼ်းၵေႃႈပႆလႆႈယူႇ။ ပေႃးမၼ်းမႆႈမႃးၵေႃႈ ပဵၼ်ထၢတ်ႈၾႆးၼၼ်ႉၼႃႇ၊ ပေႃးမၼ်းသႅပ်ႇမၼ်းၵႅၼ်ႇမႃးၵေႃႈ ပဵၼ်ထၢတ်ႈလူမ်းၼၼ်ႉၼႃႇ၊ ပေႃးမၼ်းၼၵ်းမၼ်းၶႅင်မႃးၼႆၵေႃႈ ပဵၼ်ထၢတ်ႈလိၼ်ၼၼ်ႉၼႃႇ၊ ပေႃးမၼ်းၸိုမ်းယွတ်ႇၸပ်းယၢႆႈ ၵိူတ်ႇလပ်းၵေႃႈ ပဵၼ်ထၢတ်ႈၼမ်ႉၼၼ်ႉၼႃႇ။ ႁဝ်းလူဝ်ႇႁူႉၸၵ်း လိၼ် ၼမ်ႉ လူမ်း ၾႆးၼၼ်ႉၼႃႇ။ ႁူႉသင်လႃႈလႃႈၼႆၵေႃႈ ဢေႃႈ ဢၼ်ၼႆႉပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၵူၺ်းလူး။ မၼ်းဢမ်ႇၸႂ်ႈတူဝ်ၵူလူးၼႆႉ ဢမ်ႇၸႂ်ႈၸႂ်ၵူလူးၼႆႉ၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵူလူးၼႆႉ၊ ပေႃးမၼ်းပဵၼ်ၵူၼႆႉ ၵူလူဝ်ႇသင်လႄႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၵူ ဢၼ်ဝႃႈၼႆႉ ပဵၼ်တႄႉလူးၼႆႉ။ ၽြႃးပုတ်ႉထၸဝ်ႈဝႃႈ မၼ်းပဵၼ်ဢၼတ်ႉတ ဢၼ်ဝႃႈၼၼ်ႉ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉၼႃႇ။ ထမ်ႇတင်းမူတ်းတင်းသဵင်ႈၼႆႉ မၼ်းမီးယူႇ 84,000 ၼႃႇ။ ၽြႃးဢၽိထမ်ႇၼၼ်ႉ 42,000 ၼႃႇ၊ ၽြႃးသုတ်ႉတၼ်ႇတၼၼ်ႉ မီးယူႇ 21,000 ဢႃႇ၊ ၽြႃးဝိၼယၼၼ်ႉၼႃႇ မီးယူႇ 21,000 ဢႃႇ။ ထမ်ႇတင်းမူတ်းတင်းသဵင်ႈၼႆႉ မီးယူႇ 84,000 ဝႃႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ။ ထမ်ႇတင်းသဵင်ႈၼႆႉ ပဵၼ်ဢၼတ်ႉတတူဝ်လဵဝ်ဝႃႈ။ ၸင်ႇဝႃႈ ဢၼ်ႁဝ်းလႆႈမႃးၵျၢင်ႉ ဝိပသ်သၼႃႇၵၼ်ၼၼ်ႉၵေႃႈ ဢဝ်ဢၼတ်ႉတတူဝ်လဵဝ်ၼၼ်ႉၼႃႇ၊ ပေႃးတေဢဝ်ၼမ်ၶၼ်ႈသုၵ်ႉသၵ်ႉဢဝ် ဢၼ်ၼႆႉ ဢဝ်ပွတ်းပွတ်းၵၼ်ၼႃႇ။ ဢၼ်လႂ်ၵေႃႈ လီၸဵၼ်ၸႃး ဢၼ်လႂ်ၵေႃႈ လီဝူၼ်ႉၼေႃႈ၊ ပေႃးတေဢဝ်ၼမ်ၵေႃႈ ဢဝ်ပွတ်းပွတ်းၵေႃႈယဝ်ႉဢႃႈ။ မၼ်းမီးၶိင်ႇမီးၶၢဝ်းမီးယၢမ်းဢႃႈ၊ ဝေႇလႃႇႁဝ်းၵေႃႈ ဢမ်ႇမီးဢႃႈ။ ၸမ်မႃးလွႆးလွႆးဢႃႈ၊ တေပႆမိူဝ်ႈလႂ်ၵေႃႈ ဢမ်ႇႁူႉ၊ ၸဝ်ႈတေမႃးမိူဝ်ႈလႂ်ၵေႃႈ ဢမ်ႇႁူႉဢႃႈ။ မိူဝ်ႈၸဝ်ႈမၼ်းယင်းပႆႇတၼ်းမႃးၼႆႉ ႁဝ်းလူဝ်ႇတၼ်းႁွၼ်တၢင်းမၼ်း။ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ၶိုဝ်းႁဝ်းမေႃယူႇၸွမ်းထမ်း ယူႇၸွမ်းတြႃး၊ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႈဢီႈသင်။ ၶိုဝ်းႁဝ်းၶုၵ်းၸႂ်လႆႈထမ်း ပိုင်ႈဢိင်တူဝ်ၸဝ်ႈၵဝ်ႇ၊ တူဝ်ၸဝ်ႈၵဝ်ႇၵေႃႈ သမ်ႉတေလႆႈပိုင်ႈဢိင်ထမ်း ပိုင်ႈဢိင်တြႃး။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မႃးတီႈတူဝ်ၼႆႉၵေႃႈ ၶိုဝ်းႁဝ်းဝၢင်းလႆႈတီႈတူဝ်၊ မႃးတီႈၸႂ်ၼႆႉၵေႃႈ ႁဝ်းဝၢင်းလႆႈတီႈၸႂ်၊ မႃးတီႈၸဵပ်းၼႆႉၵေႃႈ ႁဝ်းဝၢင်းလႆႈတီႈၸဵပ်း။ ဢၼ်ၼႆႉၵေႃႈ ၶိုဝ်းႁဝ်းပိတ်း ထမ်းမီးၼႆႉၵေႃႈ ၶိုဝ်းႁဝ်းပေႃးႁၼ် ႁၼ်ၸဵပ်း၊ ထမ်းၸႂ်ၼႆႉၵေႃႈ ၶိုဝ်းႁဝ်းပေႃးႁူႉ ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီး ႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶ ႁွင်ႉဝႃႈပဵၼ်မၵ်ႉၵသၸ်ႉၸႃႇၼၼ်ႉ ပဵၼ်သင်၊ ဝႃႈမီးႁူဝ် ဝႃႈမီးၶႃ ဝႃႈမီးမိုဝ်း ဝႃႈမီးတူဝ် ဝႃႈမီးၸႂ် ဝႃႈမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပွၼ်ႉ ယႃႇပေဝႃႈထိုင်ပွၼ်ႉ၊ တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းပိၸႃႇရၼႃႇၵေႃႈလီ ႁႂ်ႈမၼ်းၽဵင်ႇပဵင်းၵၼ်ပႆ၊ ပိၸႃႇရၼႃႇတေႃႇထိုင်ၸဵပ်းၼၼ်ႉပေႃးသုတ်း၊ ပိၸႃႇရၼႃႇတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတလႆႈ။